သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်ႁပ်ႉတွၼ်ႈ ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင် တီႈႁွင်ႈပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ ယူႇလီၵတ်းယဵၼ်ယူႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ် တီႈၼႂ်းဝၼ်းထီႉ 6 လိူၼ်တီႇသႅမ်ႇပႃႇ ပီ 2023 ၼႆၶႃႈဢေႃႈ။ တူၵ်းမႅၼ်ႈယူႇ လိူၼ် 12 လွင်ႈ 9 ၶမ်ႈ ၼႆၶႃႈဢေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ် ၼႆၶႃႈဢေႃႈ။ ႁဝ်းၶႃႈႁူပ်ႉထူပ်းၵၼ် ပဵၼ်တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၶိုၵ်ႉတၼ်း ၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ယူႇတီႈလႂ်တၢင်းလႂ်သေ ႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်းယူႇၼႆၵေႃႈ ယႃႇပေလိုမ်းတွင်ႈတၵ်ႉမႃး ၼႆၶႃႈဢေႃႈ။ ယဝ်ႉၵေႃႈ ပၼ်တၢင်းႁၼ်ထိုင်ၸိူဝ်းၼႆႉမႃးလႆႈ ၼႆၶႃႈၼႃႈ။ ၵမ်းၵေႃႈ ပေႃးဝႃႈ လၢႆးၵၢၼ်ႁဝ်းၶႃႈ ၸမ်တေယဝ်ႉၼႆ ႁဝ်းၶႃႈတေမႃးဢၢၼ်ႇ ၶေႃႈပၼ်တၢင်းႁၼ်ထိုင်ၸွမ်းၵၼ် ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းၶၢဝ်ႇမႃးယူႇ လၢႆဢၼ်လၢႆလွင်ႈ ၼႆၶႃႈဢေႃႈ။ ၸဵမ်ၶၢဝ်ႇၼႂ်းမိူင်းလႄႈၼွၵ်ႈမိူင်း ၸဵမ်ၸိူဝ်းၼႆႉ ၼႆၶႃႈ။ ဢွၼ်တၢင်းသုတ်းတႄႉၵေႃႈ တေဢွၼ်ဢဝ် ပီႈၼွင်ႉႁဝ်းၶဝ်ၶႃႈ မႃးႁပ်ႉထွမ်ႇငိၼ်းၶၢဝ်ႇ တၢင်းၵဵင်းတုင်ၶႃႈဢေႃႈ။ ၾႆးမႆႈႁိူၼ်းယေးၵူၼ်းဝၢၼ်ႈ တီႈဝဵင်းၵဵင်းတုင် ၼႆၶႃႈဢေႃႈ။ ၾႆးမႆႈႁိူၼ်းယေးၵူၼ်းဝၢၼ်ႈလင်ၼိုင်ႈ တီႈဝဵင်းၵဵင်းတုင် ယွၼ်ႉလုၵ်ႈဢွၼ်ႇလဵၼ်ႈၾႆးတဵၼ်း ၵူၼ်းပိုၼ်ႉတီႈလၢတ်ႈၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 5 လိူၼ်တီႇသႅမ်ႇပႃႇ ပီ 2023 ယၢမ်းၵၢင်ဝၼ်း 11 မူင်း 50 မိၼိတ်ႉ ၾႆးမႆႈႁိူၼ်းပႃႈလိုၼ်း တီႈဝၢၼ်ႈၵဵင်းတုင် တီႈဝၢၼ်ႈၵဵင်းလဵၵ်း ၼႆၶႃႈၼေႃႈ ပွၵ်ႉ 4 ဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇၶူင်း ၼႆၶႃႈဢေႃႈ။ ထုၵ်ႇၾႆးမႆႈၶူဝ်းႁိူၼ်းယေးမူတ်း ဢမ်ႇတၼ်းလႆႈ လွင်ႈၵူၼ်းမၢတ်ႇၸဵပ်းလူႉတၢႆတႄႉၵေႃႈ ဢမ်ႇမီး ဝႃႈၼႆၶႃႈ။ ၵူၼ်းပိုၼ်ႉတီႈဝဵင်းၵဵင်းတုင် လၢတ်ႈတီႈၽူႈတွႆႇႁွၵ်ႈဝႃႈ တီႈႁိူၼ်းၼၼ်ႉ မီးသွင်ၵေႃႉၼၢႆးလၢၼ် ၵေႃႉပဵၼ်လၢၼ်ၸၢႆး ဢႃႇယု 10 ၶူပ်ႇပၢႆ လဵၼ်ႈၾႆးတဵၼ်းသေမႆႈ ၼႆၶႃႈဝႃႈ။ ၸဝ်ႈၶွင်ႁိူၼ်းတႄႉ ပဵၼ်ႁိူၼ်းပႃႈလိုၼ်းၶႃႈဢေႃႈ။ ႁိူၼ်းဢၼ်ထုၵ်ႇၾႆးမႆႈၵႂႃႇၼၼ်ႉ ပဵၼ်ႁိူၼ်းမႆႉသွင်ၸၼ်ႉ ၶူဝ်းႁိူၼ်းယေးၽိူၼ်ဝၢၼ်ႇ ၸိူဝ်းၼႆႉတႄႉ ဢမ်ႇတၼ်းလႆႈသင်သေဢိတ်း တင်းမူတ်းလူႉသုမ်းၵႂႃႇၵႃႈႁိုဝ်တႄႉၵေႃႈ ပႆႇႁူႉ ဝႃႈၼႆၶႃႈဢေႃႈ။ ဢိင်ၼိူဝ်လွင်ႈၾႆးမႆႈၼႆႉသေ ယူႇတီႈၵူၼ်းဝၢၼ်ႈလႄႈ ၸဝ်ႈၼႃႈတီႈၾၢႆႇၶႄၾႆး ႁူမ်ႈၵၼ်ၸွႆႈၶႄမွတ်ႇ ၼႆၶႃႈဢေႃႈ။ ၾၢႆႇၶႄၾႆးၶဝ် လႆႈဢဝ်လူတ်ႉၵႃးမႃးႁူတ်းၸွႆႈ မွၵ်ႈသၢမ်လမ်း ၼႆၶႃႈဢေႃႈ။ ပီၼႃႈမႃး တီႈႁိူၼ်းပႃႈလိုၼ်းၼႆႉ တေၶၢမ်ႇသၢင်ႈလၢၼ်ၸၢႆးမၼ်းၶႃႈဢေႃႈ။ ပေႃးႁၢင်ႈႁႅၼ်းသိုဝ်ႉဝႆႉၶူဝ်းၶွင် တႃႇပွႆးၶၢမ်ႇသၢင်ႈလၢၼ်ၸၢႆးမၼ်းၵမ်ႈၽွင်ႈယဝ်ႉ မႃးဢဝ်ၾႆးမႆႈပႅတ်ႈၸိူင်ႉၼႆသေ တေႁဵတ်းႁိုဝ်။ ႁိူၼ်းႁိမ်းႁွမ်းၸိူဝ်းၼၼ်ႉတႄႉ ဢမ်ႇတၼ်းလၢမ်းမႆႈပႃးၶႃႈ။ လိူဝ်သေမႆႈႁိူၼ်းပႃႈလိုၼ်းၼႆႉလင်လဵဝ် ၵူၼ်းပိုၼ်ႉတီႈၵဵင်းတုင်တႄႉ လၢတ်ႈၼင်ႇၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 30 လိူၼ်ထူၼ်ႈ 8 ပီ 2023 ယၢမ်းၵၢင်ၼႂ် မွၵ်ႈ 6 မူင်း ႁိူၼ်းပႃႈၼၢင်းၽူး ဢႃႇယု 68 ပီ ဝၢၼ်ႈၵဵင်းလဵၵ်း ပွၵ်ႉ 4 ၼၼ်ႉၵေႃႈ လူႉလႅဝ်ၵူၼ်ႇပင်းပႅတ်ႈတၢင်းလင် ယွၼ်ႉၾူၼ်တူၵ်းထပ်းၵၼ်ႁႅင်းလၢႆလၢႆဝၼ်း ၼႆၶႃႈဢေႃႈ။ ဢေႃႈၶႃႈ ၼႆႉတႄႉၵေႃႈ ပဵၼ်ၶၢဝ်ႇတၢင်းၵဵင်းတုင်ၶႃႈၼေႃႈ ၾႆးမႆႈႁိူၼ်း ၼႆၶႃႈဢေႃႈ။ ဢၼ်ၼႆႉတႄႉ ပေႃးဝႃႈၶၢဝ်းမႆႈမႃး ယိင်ႈၶႅၼ်းလူဝ်ႇလႆႈၾၢင်ႉၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ၸပ်းတဵၼ်းၽြႃးႁႃႉ တႆႈၾႆးႁႃႉ ဝႃႈၸိူင်ႉၼႆၶႃႈၼေႃႈ လီလႆႈၾၢင်ႉၶႃႈဢေႃႈ။ ပေႃးဝႃႈမီးလုၵ်ႈဢွၼ်ႇလဵၵ်ႉ ဝႃႈၸိူင်ႉၼႆၵေႃႈ ၼင်ႇႁိုဝ်ၶဝ်တေဢမ်ႇၸၢင်ႈလဵၼ်ႈၽိုၼ်းလဵၼ်ႈၾႆးၼၼ်ႉၶႃႈၼေႃႈ ႁဝ်းၶႃႈ လူဝ်ႇလႆႈၵႅတ်ႇၶႄႁႄႉၵင်ႈဝႆႉလီလီၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈတေၶိုၼ်းမႃးထွမ်ႇၶၢဝ်ႇထႅင်ႈဢၼ်ၼိုင်ႈၼႆၶႃႈ။ ၼႆႉတႄႉၵေႃႈ ပဵၼ်ၶၢဝ်ႇသိုၵ်းမၢၼ်ႈဝႃႈ ယိုတ်းလႆႈၶိုၼ်းဝဵင်းမူင်းၼႆၶႃႈဢေႃႈ။ သိုၵ်းယၢင်းၽိူၵ်ႇသမ်ႉဝႃႈ ပဵၼ်ၶၢဝ်ႇပွမ်ၼႆၶႃႈၼေႃႈ။ ဢေႃႈၶႃႈ ဝၢႆးလင်သိုၵ်းၽွမ်ႉႁူမ်ႈယၢင်းၽိူၵ်ႇ ပိုၼ်ၽၢဝ်ႇယိုတ်းလႆႈဝဵင်းမူင်း ၸႄႈဝဵင်းၵျွၵ်ႉၵျီး ၼႂ်းတိူင်းပႃႇၵိူဝ် မိူဝ်ႈဝၼ်းထီႉ 4 လိူၼ်တီႇသႅမ်ႇပႃႇ ပီ 2023 ၼၼ်ႉယဝ်ႉ သိုၵ်းမၢၼ်ႈၶိုၼ်းထၢႆႇႁၢင်ႈၼႃႈတပ်ႉသိုၵ်းမၢၼ်ႈၶဝ်သေ ၶိုၼ်းပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ ၶိုၼ်းယိုတ်းလႆႈတပ်ႉသိုၵ်းၶဝ်ၶိုၼ်းယဝ်ႉၼႆၶႃႈဢေႃႈ။ လွင်ႈၼႆႉ သိုၵ်းမၢၼ်ႈလၢတ်ႈဝႃႈ ၶိုၼ်းၶဝ်ႈယိုဝ်းသိုၵ်းယၢင်းၽိူၵ်ႇသေ ယိုတ်းလႆႈၶိုၼ်းတပ်ႉမၢၼ်ႈယဝ်ႉ ဝႃႈၼႆသေတႃႉၵေႃႈ သိုၵ်းယၢင်းၽိူၵ်ႇၶိုၼ်းပိုၼ်ၽၢဝ်ႇဝႃႈ သိုၵ်းမၢၼ်ႈၶီႇၶိူင်ႈမိၼ်သိုၵ်းမႃးလူင်းၼႃႈတပ်ႉသိုၵ်း တီႈဢမ်ႇမီးၵူၼ်းသိုၵ်းၽၢႆႇလႂ်သေဢိတ်းၼၼ်ႉယဝ်ႉ ယဝ်ႉၵေႃႈ ထၢႆႇႁၢင်ႈဢွၵ်ႇၶၢဝ်ႇဝႃႈ ယိုတ်းလႆႈၶိုၼ်းယဝ်ႉၼႆၶႃႈၼေႃႈ။ ဝၢႆးလင်သိုၵ်းယၢင်းၽိူၵ်ႇ လႆႈတပ်ႉသိုၵ်းမၢၼ်ႈယဝ်ႉၼၼ်ႉ သိုၵ်းမၢၼ်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇတပ်ႉသိုၵ်း ၵဝ်ႇ ၶဝ်ႈၶိုၼ်းတင်းဝၼ်းသေ မႃးလူင်းၶိူင်ႈမိၼ် ထႆႇႁၢင်ႈၵႂႃႇၵူၺ်းၼႆၶႃႈဢေႃႈ။ သိုၵ်းမၢၼ်ႈဢမ်ႇႁတ်းမႃးၵၢႆၸမ် ယွၼ်ႉဝႃႈ ၾၢႆႇသိုၵ်းယၢင်း ၽွမ်ႉႁူမ်ႈလႆႈပိုၼ်ၽၢဝ်ႇဝႆႉဝႃႈ ႁႂ်ႈၸိူဝ်းၶဝ်မႃးဝၢင်းၶိူင်ႈၼႆၶႃႈဢေႃႈ။ တေႃႇထိုင်ယၢမ်းလဵဝ် သိုၵ်းယၢင်းၽွမ်ႉႁူမ်ႈ ၵုမ်းၵမ်လႆႈဝဵင်းမူင်းဝႆႉ လႆႈမိူၼ်ၵဝ်ႇယူႇ ဝႃႈၼႆၶႃႈ။ တပ်ႉသိုၵ်းမၢၼ်ႈ ၶမယ 599 လႄႈတင်း 590 ၶွင်သိုၵ်းမၢၼ်ႈ တီႈဝဵင်းမူင်းၼႆႉ ပဵၼ်တပ်ႉဢၼ်ၵုမ်းၵမ်ၵၢၼ်ၵႃႉၶၢႆလႅၼ်လိၼ်။ ပေႃးယိုတ်းလႆႈတပ်ႉၸိူဝ်းၼႆႉၵေႃႈ မိူၼ်တင်းလႆႈသေႃးၽၵ်းတူ တႃႇၵႂႃႇၸူးၼေႇပျီႇတေႃႇယဝ်ႉ။ သိုၵ်းယၢင်းတႄႉ ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ ဝဵင်းမူင်းၼႆႉ မီးႁိမ်းတိၼ်လွႆ သၼ်လွႆပႃႇၵိူဝ် ဢၼ်ပဵၼ်လႅၼ်ၶႅၼ်ႈမိူင်းတႆး လႄႈ တိူင်းပႃႇၵိူဝ်။ ၵူၼ်းပိုၼ်ႉတီႈၵေႃႈ ပဵၼ်ပီႈၼွင်ႉတႆးၵမ်ႈၼမ်ၼႆၶႃႈဢေႃႈ။ ဢေႃႈၶႃႈ ၼၼ်ႉတႄႉၵေႃႈ ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈ သိုၵ်းမၢၼ်ႈဝႃႈ ယိုတ်းလႆႈၶိုၼ်းဝဵင်းမူင်း ၵူၺ်းၵႃႈ သိုၵ်းယၢင်းၽိူၵ်ႇ သမ်ႉဝႃႈပဵၼ်ၶၢဝ်ႇပွမ်ၼႆၶႃႈၼေႃႈ။ ဢေႃႈၶႃႈ ၵေႃႈ ပၢင်တိုၵ်းၼႆႉ လၢႆလၢႆတီႈၼၼ်ႉၶႃႈၼေႃႈ မိူၼ်ၸိူင်ႉတၢင်းမိူင်းရၶႅင်ႇ ဝႃႈၸိူင်ႉၼႆၶႃႈၼေႃႈ မိူင်းမၢၼ်ႈ မိူင်းၶျၢင်း ဝႃႈၸိူင်ႉၼႆၶႃႈၼေႃႈ ၵေႃႈပဵၼ်ပၢင်တိုၵ်းယူႇ လၢႆလၢႆတီႈ လၢႆလၢႆတၢင်းၼႆၶႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ပေႃးဝႃႈၶဝ်ႈမႃးငိၼ်းထွမ်ႇယဝ်ႉၼႆၵေႃႈ ယႃႇပေလိုမ်း သိုပ်ႇပိုၼ်ၽႄႈ သျႄးပၼ်ၼမ်ၼမ်ၼႆၶႃႈၼေႃႈ ၼင်ႇႁိုဝ် ဢူၺ်းၵေႃႉဢူၺ်းသေႇ ပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ ပေႃးတေလႆႈႁပ်ႉငိၼ်းထွမ်ႇၵႂႃႇၸွမ်းႁဝ်းၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈတေၶိုၼ်းၵႂႃႇထႅင်ႈၶၢဝ်ႇထႅင်ႈဢၼ်ၼိုင်ႈၶႃႈၼေႃႈ။ ၼႆႉတႄႉၵေႃႈ ပဵၼ်လွင်ႈၶွင်ႇသီႇၽွင်းငမ်းမိူင်းယၢင်းလႅင် IEC ပိုၼ်ၽၢဝ်ႇတႄႇၵၢၼ်ၽွင်းငမ်းၵူၼ်းမိူင်း တီႈမိူင်းယၢင်းလႅင် ဝႃႈၼႆၶႃႈဢေႃႈ။ ၶွင်ႇသီႇၽွင်းငမ်းၸူဝ်ႈၵၢင်မိူင်းယၢင်းလႅင် လႄႈ ၶွင်ႇသီႇၵိူဝ်းၵုမ်မိူင်းယၢင်းလႅင် IEC ပိုၼ်ၽၢဝ်ႇဝႃႈ ၵၢၼ်ၽွင်းငမ်းသိုၵ်းမၢၼ်ႈ ၵိုတ်းၵႂႃႇတင်းမူတ်းယဝ်ႉၼႆၶႃႈ။ ၶေႃႈပိုၼ်ၽၢဝ်ႇၼႆႉ ဢွၵ်ႇမႃးမိူဝ်ႈဝၼ်းထီႉ 30 လိူၼ်ၼူဝ်ႇဝႅမ်ႇပႃႇၼၼ်ႉၶႃႈဢေႃႈ။ ၶၢဝ်းတၢင်းပၢင်တိုၵ်း 14 တူဝ် ဢၼ်တႄႇမႃးမိူဝ်ႈဝၼ်းထီႉ 11 လိူၼ်ၼူဝ်ႇဝႅမ်ႇပႃႇမႃး တေႃႇထိုင်ယၢမ်းလဵဝ် လႆႈ 10 ဝၼ်းပၢႆ သိုၵ်းၸၢဝ်းၶိူဝ်း ယိုတ်းလႆႈတပ်ႉသိုၵ်းမၢၼ်ႈသေ တႄႇလွင်ႈၽွင်းငမ်းၵူၼ်းမိူင်း လႆႈတီႈဝဵင်းလွႆၶေႃၼႆၶႃႈ ဝဵင်းလူင်မိူင်းယၢင်းလႅင်ၵူၺ်းဢမ်ႇၵႃး လၢႆလၢႆၸႄႈဝဵင်း မိူၼ်ၼင်ႇၼႂ်းမိူင်းယၢင်းလႅင်ၵေႃႈ ပႃးလႄႈ ၶႂ်ႈဝႃႈၽွင်းငမ်းလႆႈပတ်းပိုၼ်ႉၸႄႈမိူင်းယဝ်ႉ ဝႃႈၼႆၶႃႈဢေႃႈ။ ႁူဝ်ပဝ်ႈ KSCC ဢူးဢွင်ႇသၢၼ်းမိၼ်ႉတႄႉ လၢတ်ႈဝႃႈ ၼွၵ်ႈလိူဝ်တီႈတပ်ႉသိုၵ်းၶဝ်ယဝ်ႉ တၢင်ႇတီႈတၢင်ႇဝဵင်း ၶဝ်ဢမ်ႇမီးဢေႃးၸႃႇ ၶဝ်ဢမ်ႇမီးၵၢၼ်ၽွင်းငမ်းသင်ယဝ်ႉ။ ၾၢႆႇတၢင်းလူင်ပွင်ၸိုင်ႈယၢင်းလႅင်ႁဝ်းၶႃႈ ဢၢၼ်းဝႆႉတႄႉဝႃႈ ဢၢၼ်းႁႂ်ႈၽဵဝ်ႈမူၺ်ႉၸဝ်ႈဢႃႇၼႃႇသိုၵ်း တိုၼ်းတေၽဵဝ်ႈလၢင်ႉ ယႃႇႁႂ်ႈမီးပိူင်ၽွင်းငမ်းသိုၵ်းမၢၼ်ႈသေဢိတ်း ဝႃႈၼႆၶႃႈဢေႃႈ။ ၾၢႆႇၼိုင်ႈ ယၢမ်းလဵဝ် ၼႂ်းၸႄႈမိူင်းယၢင်းလႅင် ၸုမ်းသိုၵ်းလုၵ်ႉၽိုၼ်ႉသိုၵ်းမၢၼ်ႈ လႄႈတင်း တပ်ႉသိုၵ်းမၢၼ်ႈ ပိုတ်းယိုဝ်းတိုၵ်းတေႃးၵၼ် ယင်းပႆႇယဝ်ႉပႆႇတူဝ်ႈၼႆၶႃႈ။ ၵူၼ်းမိူင်းလႆႈပၢႆႈၽေးသိုၵ်း ၼပ်ႉႁူဝ်သႅၼ် ၶႃႈႁၢပ်ႇၵၢၼ်ၶုၼ်ၵေႃႈ ဢမ်ႇယွမ်းႁဵတ်း CDM သေဢမ်ႇၵႃး သမ်ႉဢမ်ႇႁတ်းၶိုၼ်ႈလုမ်းႁဵတ်းၵၢၼ် လႆႈပၢႆႈၽေးသိုၵ်း ၼင်ႇၵူၼ်းမိူင်းလႄႈ ၵၢၼ်ၽွင်းငမ်းဝၢၼ်ႈမိူင်း လႆႈၵိုတ်းဝႆႉႁိုင် ၵေႃႈႁင်းမၼ်းၼႆၶႃႈဢေႃႈ။ မိူၼ်ၼင်ႇ ႁူင်းႁဵၼ်းလႄႈ လုမ်းၸိူဝ်းၼႆႉၵေႃႈ လႆႈပိၵ်ႉဝႆႉမူတ်းၼႆၶႃႈ။ ယၢမ်းလဵဝ် ပၢင်တိုၵ်းၼႆႉ တိုၵ်ႉပဵၼ်ယူႇတိၵ်းတိၵ်း ၸွမ်းဝဵင်းတီႇမေႃးသူဝ်ႇ ပေႃႇလၶႄးၼႆၶႃႈၼေႃႈ ၽႃသွင်ႇ မႄႈၸႄႈ လႄႈ သျႃးတေႃး ၸဵမ်ၸိူဝ်းၼႆႉၶႃႈဢေႃႈ။ ၼႆႉတႄႉၵေႃႈ တၢင်းမိူင်းယၢင်းလႅင်ၼၼ်ႉၶႃႈၼႃႇၼေႃႈ ၸိူဝ်းဢၼ်ပၢႆႈၽေးႁႄႉၵေႃႈ မႃးတၢင်းတူၼ်ႈတီးၸိူဝ်းၼႆႉၵေႃႈ မီးၼမ်ၶႃႈၼေႃႈ။ ၵေႃႈ ဢၼ်ပဵၼ်ၽၢႆႇၽွင်းငမ်းမိူင်းယၢင်းလႅင်ၶဝ်တႄႉၵေႃႈ တေပိုၼ်ၽၢဝ်ႇဝႃႈ တႄႇၵၢၼ်ၽွင်းငမ်းၵူၼ်းမိူင်းၼႆၼၼ်ႉၶႃႈၼႃႇၼေႃႈ။ ၵေႃႈလၢႆတီႈလၢႆတၢင်းၶႃႈဢေႃႈ မိူၼ်ၼင်ႇတၢင်းၵူဝ်းၵၢင်ႉၸိူဝ်းၼႆႉၶႃႈ။ ပေႃးၼၼ် သိုပ်ႇထႅင်ႈသေ ႁဝ်းၶႃႈၵႂႃႇၶၢဝ်ႇထႅင်ႈဢၼ်ၼိုင်ႈၼႆၶႃႈၼႃႇ။ ပီႈၼွင်ႉၶဝ်ၶႃႈ မီးတၢင်းႁၼ်ထိုင်ၸိူင်ႉႁိုဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တူင်ႉတၵ်ႉလၢတ်ႈမႃးဝႆႉလႆႈတီႈ ၶွမ်းမႅၼ်ႉႁဝ်းၶႃႈၼႆၶႃႈၼေႃႈ။ ၵမ်းၵေႃႈ တေတူၺ်းသေ ဢၢၼ်ႇပၼ်တွပ်ႇပၼ်ၵႂႃႇၸွမ်းယူႇၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈမႃးတူၺ်းၶၢဝ်ႇထႅင်ႈဢၼ်ၼိုင်ႈၼႆၶႃႈဢေႃႈ။ ၼႆႉတႄႉၵေႃႈပဵၼ် တၢင်းလၢဝ်ႉၵၢႆးၶႃႈၼႃႇ။ သိုၵ်းၵူဝ်းၵၢင်ႉလႄႈသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ႁိမ်း တၵၸ လၢဝ်ႉၵၢႆးၼႆၶႃႈဢေႃႈ။ ၸုမ်းဢူၺ်းလီပေႃးထွင်ႇ သၢမ်ၸုမ်း ဢၼ်သိုၵ်းၵူဝ်းၵၢင်ႉဢွၼ်ႁူဝ် လႄႈတင်းၶွင်ႇသီႇသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၶၢဝ်းတၢင်း 2 ဝၼ်း တီႈႁိမ်း တၵၸ လၢဝ်ႉၵၢႆး ဢၼ်မီးၾၢႆႇၼွၵ်ႈဝဵင်းၼၼ်ႉၼႆ MNDAA ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 3 လိူၼ်တီႇသႅမ်ႇပႃႇ ၶၢဝ်းယၢမ်းၵၢင်ၼႂ် 10 မူင်းၼၼ်ႉ ၾၢႆႇသိုၵ်းၵူဝ်းၵၢင်ႉ ၶဝ်ႈလုမ်ႈတိုၵ်း တပ်ႉပၢင်သဝ်းသိုၵ်းမၢၼ်ႈ ဢၼ်ပၵ်းဝႆႉတီႈ လႄးမျၢတ်ႈၼႃႇ ၸေႇတီႇၵုင်းၼႆၶႃႈၼေႃႈ ဢၼ်မီးၾၢႆႇၼွၵ်ႈဝဵင်းလၢဝ်ႉၵၢႆးၼၼ်ႉၼႆၶႃႈဢေႃႈ။ လႄႈသွင်ၾၢႆႇ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တေႃႇပေႃးထိုင် 6 မူင်းၵၢင်ၶမ်ႈၼႆၶႃႈဢေႃႈ။ ပိုၼ်ႉတီႈ တၵၸ လၢဝ်ႉၵၢႆးၼႆႉ ပေႃးဢဝ်ၵၢၼ်သိုၵ်းဝႃႈၸိုင် ပဵၼ်တီႈဢၼ်လမ်ႇလွင်ႈတီႈၼိုင်ႈၼႆၶႃႈ။ ၵွပ်ႈၼၼ်လႄႈ ၾၢႆႇၶွင်ႇသီႇသိုၵ်းမၢၼ်ႈၵေႃႈ ၸႂ်ႉတိုဝ်းဢဵၼ်ႁႅင်းသေ တုမ်ႉတွပ်ႇၶိုၼ်းႁၢဝ်ႈႁႅင်းလႄႈ ပၢင်တိုၵ်းသိုပ်ႇပဵၼ်ႁၢဝ်ႈႁႅင်း တေႃႇပေႃးထိုင် ဝၼ်းထီႉ 4 လိူၼ်တီႇသႅမ်ႇပႃႇၼႆႉၼႆၶႃႈဢေႃႈ။ ၵူၺ်းၵႃႈ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉသေ ၾၢႆႇၶွင်ႇသီႇသိုၵ်းမၢၼ်ႈတႄႉ ဢမ်ႇပႆႇပိုၼ်ၽၢဝ်ႇဝႆႉသင်ၼႆၶႃႈဢေႃႈ။ ဢၼ်ပဵၼ် လီႇၸႃးဝိၼ်း ၽူႈၶၢၼ်ပၢၵ်ႇသိုၵ်းၵူဝ်းၵၢင်ႉ MNDAA တႄႉၵေႃႈ လၢတ်ႈဝႃႈ ၼႂ်းပိုၼ်ႉတီႈၵူဝ်းၵၢင်ႉၼႆႉ ၵိုတ်းလဝ်ႉၵၢႆႇလႄႈ တင်းတီႈတပ်ႉပၢင်သဝ်း တႃႇသူၺ်ႇထၢၼ်ႇၵူၺ်း ဢၼ်ၶဝ်ပႆႇသိမ်းလႆႈ ဝႃႈၼႆဝႆႉၶႃႈဢေႃႈ။ မိူၼ်ၼင်ႇ တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ ဢၼ်တပ်ႉယႂ်ႇလိူဝ်သေပိူၼ်ႈ တီႈၼႂ်းၸႄႈဝဵင်းၵုင်းသၢင်ႇၼႆၶႃႈၼေႃႈ ဢၼ်ပၵ်းသဝ်းတပ်ႉမႃး ၶၢဝ်းတၢင်းႁိုင် 20 ပီပၢႆၼၼ်ႉၵေႃႈ သိုၵ်းၵူဝ်းၵၢင်ႉၶဝ်တိုၵ်းႁိုင် ၶၢဝ်းတၢင်း 5 ဝၼ်းပၢႆသေ ယိုတ်းသိမ်းလႆႈၵႂႃႇ မိူဝ်ႈဝၼ်းထီႉ 29 လိူၼ်ၼူဝ်ႇဝႅမ်ႇပႃႇၼၼ်ႉယဝ်ႉၼႆၶႃႈ။ မိူၼ်ၼင်ႇ တီႈၼႂ်းပၢင်တိုၵ်းတီႈၼႆႈၼႆႉ တပ်ႉၵွင်မၢႆ 125 ၶွင်ႇသီႇသိုၵ်းမၢၼ်ႈ တႃႇၼိုင်ႈတပ်ႉၵွင် ႁူမ်ႈပႃး ၵူၼ်းၼႂ်းမုင်းႁေႃႁိူၼ်းၵူၼ်းသိုၵ်းၼႆၶႃႈ ႁူဝ်ၼပ်ႉၵူၼ်းတင်းမူတ်းၵေႃႈ တေမီးယူႇ 270 ပၢႆၼႆၶႃႈ။ ၼႆႉၵေႃႈ လႆႈမႃး ၶဝ်ႈမႃးဝၢင်းၶိူင်ႈၸူးၽၢႆႇ MNDAA ၼႆၶႃႈၼေႃႈ။ ယဝ်ႉၵေႃႈ ယူႇတီႈ MNDAA လႆႈပိုၼ်ၽၢဝ်ႇဝႆႉပႃးဝႃႈ သိုၵ်းမၢၼ်ႈၸိူဝ်းဢၼ်လၵ်ႉပၢႆႈ မိူဝ်ႈၽွင်းယၢမ်းပဵၼ်ပၢင်တိုၵ်းတီႈၵုင်းသၢင်ႇၼၼ်ႉၵေႃႈ ယူႇတီႈၽၢႆႇၶဝ်သေ တိုၵ်ႉၸွမ်းႁႃဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ ၼႆႉတႄႉၵေႃႈ ပဵၼ်ၶၢဝ်ႇပၢင်တိုၵ်း တၢင်းႁိမ်းဝဵင်းလဝ်ႉၵၢႆႇၼႆၶႃႈၼေႃႈ။ သိုၵ်းၵူဝ်းၵၢင်ႉ ဢၼ်ပဵၼ်ၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်းၼႆၶႃႈဢေႃႈ လႆႈၶဝ်ႈလုမ်ႈတိုၵ်းတပ်ႉသိုၵ်းမၢၼ်ႈၼႆၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶႃႈတေၶိုၼ်းမႃးထွမ်ႇၶၢဝ်ႇတၢင်းမိူင်းရၶႅင်ႇဢိတ်းၼိုင်ႈၶႃႈၼေႃႈ။ တပ်ႉသိုၵ်းရၶႅင်ႇ AA ၼႆၶႃႈ ၼႆႉၵေႃႈ ယိုတ်းလႆႈ တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ ဢၼ်မီးပႃးဝၢင်းႁိူဝ်းမိၼ်မႅင်းမီႈသွင်ဢၼ်ၼႆၶႃႈၼႃႇ။ သိုၵ်းရၶႅင်ႇ AA ပိုၼ်ၽၢဝ်ႇဝႃႈ မိူဝ်ႈဝၼ်းထီႉ 4 လိူၼ်တီႇသႅမ်ႇပႃႇၼၼ်ႉ ယိုတ်းသိမ်းလႆႈတပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ ဢၼ်ႁွင်ႉဝႃႈ တရူၼ်ႇဢၢႆႇ ပျူႇႁႃႇ သၶၢၼ်းၵုင်းၼႆၶႃႈၼေႃႈ ဢၼ်ပၵ်းသဝ်းဝႆႉတီႈဝဵင်းပလႅတ်ႉဝႃႉ မိူင်းၶျၢင်းၼႆၶႃႈဢေႃႈ။ တႃႇတေယိုတ်းသိမ်းလႆႈတပ်ႉပၢင်သဝ်းၼႆႉ လႆႈၸႂ်ႉၶၢဝ်းတၢင်း 11 ဝၼ်း လႆႈတႄႇၶဝ်ႈတိုၵ်း တႄႇဢဝ်ဝၼ်းထီႉ 14 လိူၼ်ၼူဝ်ႇဝႅမ်ႇပႃႇ တေႃႇပေႃးထိုင်ဝၼ်းထီႉ 4 လိူၼ်တီႇသႅမ်ႇပႃႇၼႆႉၼႆၶႃႈ။ တရူၼ်ႇဢၢႆႇ ပျူႇႁႃႇ သၶၢၼ်းၵုင်းၼႆႉၶႃႈၼေႃႈ ပေႃးဢဝ်ၵၢၼ်သိုၵ်းဝႃႈၸိုင် ပဵၼ်တီႈဢၼ်လမ်ႇလွင်ႈတီႈၼိုင်ႈသေ ပဵၼ်တပ်ႉပၢင်သဝ်းဢၼ်ၵႂၢင်ႈယႂ်ႇ ထိုင်တီႈမီးပႃး ဝၢင်းႁိူဝ်းမိၼ်မႅင်းမီႈ လူင်းၵိုတ်းၸွမ်းၵၼ်လႆႈတႃႇသွင်လမ်းၼႆၶႃႈဢေႃႈ။ AA တႄႉ ပိုၼ်ၽၢဝ်ႇဝႃႈ သိမ်းလႆႈၶၢပ်ႈတူဝ်တၢႆသိုၵ်းမၢၼ်ႈ ၶိူင်ႈၵွင်ႈၵၢင်ႇလႄႈ ၶိူင်ႈၶူဝ်းသိုၵ်းၸိူဝ်းၼႆႉတင်းၼမ်ၼႆၶႃႈဢေႃႈ။ ၾၢႆႇသိုၵ်းရၶႅင်ႇၵေႃႈ မီးလွင်ႈတူၵ်းသုမ်းၼမ်ယူႇသေတႃႉ ၵူၺ်းၵႃႈ ႁူဝ်ၼပ်ႉတႄႉတေႃႈတႄႉၵေႃႈ ဢမ်ႇလႆႈလၢတ်ႈဝႆႉပႃးၼႆၶႃႈဢေႃႈ။ တီႈၼႂ်းပၢင်တိုၵ်း တရူၼ်ႇဢၢႆႇ ပျူႇႁႃႇ သၶၢၼ်းၵုင်းၼႆႉ ၾၢႆႇၶွင်ႇသီႇသိုၵ်းမၢၼ်ႈ ၸႂ်ႉတိုဝ်းမိူၼ်ၼင်ႇ ႁိူဝ်းမိၼ် ၶိူင်ႈၵွင်ႈၵၢင်ႇလူင်လႄႈ ပွႆႇမၢၵ်ႇငူၼ်ႉၵွင်ႉ ဢၼ်ပႃးသၢၼ်ၶေႇမီႇၸိူဝ်းၼႆႉသေ တုမ်ႉတွပ်ႇပိုတ်းယိုဝ်းၶိုၼ်း ႁၢဝ်ႈႁႅင်းၼႆၶႃႈဢေႃႈ။ ၼင်ႇႁိုဝ်တပ်ႉပၢင်သဝ်းၶဝ်တေဢမ်ႇတူၵ်းသုမ်းၼႆၶႃႈၼေႃႈ။ ယွၼ်ႉဝႃႈ တပ်ႉပၢင်သဝ်းဢၼ်ၼႆႉ ပဵၼ်တပ်ႉပၢင်သဝ်းဢၼ်ယႂ်ႇလိူဝ်သေပိူၼ်ႈ တီႈၼႂ်းဝဵင်းပလႅတ်ႉဝႃႉပွတ်းၼိူဝ်ၼႆၶႃႈဢေႃႈ။ ၼႆႉၵေႃႈ ဢၼ်ပဵၼ်ၽူႈၶၢၼ်ပၢၵ်ႇ ၾၢႆႇသိုၵ်းရၶႅင်ႇၶႃႈၼေႃႈ လႆႈလၢတ်ႈၵႂႃႇတီႈသိုဝ်ႇၶၢဝ်ႇ RFA ၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈဢၼ်သိုၵ်းရၶႅင်ႇလၢတ်ႈဝႃႈ ၶွင်ႇသီႇသိုၵ်းမၢၼ်ႈပွႆႇမၢၵ်ႇငူၼ်ႉၵွင်ႉ ဢၼ်ပႃးသၢၼ်ၶေႇမီႇၼႆၼၼ်ႉ ယူႇတီႈၾၢႆႇၶွင်ႇသီႇသိုၵ်းမၢၼ်ႈတႄႉၵေႃႈ ဢမ်ႇလႆႈတုမ်ႉတွပ်ႇလၢတ်ႈဝႆႉသင်ၼႆၶႃႈဢေႃႈ။ တေႃႇထိုင်ယၢမ်းလဵဝ်ၵေႃႈ ပၢင်တိုၵ်းတိုၵ်ႉသိုပ်ႇပဵၼ်ႁၢဝ်ႈႁႅင်းယူႇၼႆၶႃႈ။ လႄႈ တႃႇတေယိုတ်းသိမ်းလႆႈတပ်ႉပၢင်သဝ်းဢၼ်လမ်ႇလွင်ႈထႅင်ႈဢၼ်ၼိုင်ႈ ၼႂ်းပိုၼ်ႉတီႈဝဵင်းပလႅတ်ႉဝႃႉၼၼ်ႉၵေႃႈ ယူႇတီႈတပ်ႉသိုၵ်းရၶႅင်ႇ AA သေ တိုၵ်ႉၽႅၼ်ၵၢၼ်ႁဵတ်းသၢင်ႈဝႆႉယူႇဝႃႈၼႆၶႃႈဢေႃႈ။ ၼႆႉၵေႃႈပဵၼ်ၶၢဝ်ႇတၢင်းမိူင်းရၶႅင်ႇၶႃႈၼေႃႈ။ AA သိုၵ်းရၶႅင်ႇၶႃႈ ၵေႃႈပိုၼ်ၽၢဝ်ႇဝႃႈ ယိုတ်းသိမ်းလႆႈတပ်ႉၶွင်ႇသီႇသိုၵ်းမၢၼ်ႈၼႆၶႃႈၼေႃႈ။ တပ်ႉဢၼ်ၼႆႉၵေႃႈပဵၼ်တပ်ႉဢၼ်လမ်ႇလွင်ႈဢၼ်ၼိုင်ႈၼႆၶႃႈဢေႃႈ။ ၵေႃႈႁဝ်းၶႃႈတေလႆႈႁၼ်လၢႆတီႈလၢႆတၢင်းၶႃႈၼေႃႈ။ ဢၼ်သိုၵ်းဢူၺ်းလီပွတ်းႁွင်ႇဝႃႈၸိူင်ႉၼႆၶႃႈၼေႃႈ၊ သိုၵ်းၸၢဝ်းၶိူဝ်းၸိူင်ႉၼႆ PDF ၸိူင်ႉၼႆၶႃႈၼေႃႈ၊ ၵေႃႈၶဝ်ႈသိမ်းတပ်ႉမၢၼ်ႈဢၼ်ၼိုင်ႈယဝ်ႉဢၼ်ၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈလၢႆတီႈလၢႆတၢင်း ပၢင်တိုၵ်းၼႆႉတႄႉၵေႃႈပဵၼ်ၶႂ်ႈဝႃႈၸွတ်ႇတူဝ်ႈမိူင်းၼႆၶႃႈၼႃႇ။ ပေႃးၼၼ် ႁဝ်းၶႃႈသမ်ႉတေၶိုၼ်းမႃးထွမ်ႇၶၢဝ်ႇထႅင်ႈဢၼ်ၼိုင်ႈၶႃႈဢေႃႈ။ ယင်းတေၵိုတ်းထႅင်ႈၼမ်ယူႇၼႆၶႃႈၼႃႇ။ ၵူဝ်ဢမ်ႇတၼ်းယဝ်ႉသေ ၶၢဝ်းယၢမ်းႁဝ်းၶႃႈသုတ်းသဵင်ႈပႅတ်ႈၼႆၶႃႈဢေႃႈ။ ပေႃးၼၼ် ႁဝ်းၶႃႈမႃးထွမ်ႇၸွမ်းၵၼ်ထႅင်ႈၶႃႈ။ ၼႆႉတႄႉပဵၼ်ၶၢဝ်ႇလွင်ႈၶွင်ႇသီႇသိုၵ်းမၢၼ်ႈလၢတ်ႈဝႃႈ တေဢဝ်လိူင်ႈၵူၼ်းၸိူဝ်းဢၼ်တႅမ်ႈၶေႃႈပၼ်တၢင်းႁၼ်ထိုင်တီႈႁွင်ႈၵၢၼ်သိုဝ်ႇၶၢဝ်ႇၼႂ်းမိူင်းရၶႅင်ႇၼႆၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈဢၼ်မီးတီႈၼႂ်းမိူင်းရၶႅင်ႇလၢတ်ႈဝႃႈ တေတီႉၺွပ်းဢဝ်လိူင်ႈၵူၼ်းမိူင်းၸိူဝ်းဢၼ်တႅမ်ႈၶေႃႈပၼ်တၢင်းႁၼ်ထိုင် ၶွမ်ႇမႅၼ်ႉ လႄႈ ၵူၼ်းၸိူဝ်းဢၼ်သိုပ်ႇပိုၼ်ၽႄႈ သျႄးၶၢဝ်ႇ တီႈႁွင်ႈၵၢၼ်ၶၢဝ်ႇ ဢၼ်ပၵ်းသဝ်းၼႂ်းမိူင်းရၶႅင်ႇ တႅမ်ႈတၢင်ႇမႃးၸိူဝ်းၼၼ်ႉၼႆၶႃႈဢေႃႈ။ ၵူၼ်းၸိူဝ်းဢၼ် မိူၼ်ၼင်ႇၵူၼ်းၸိူဝ်းဢၼ်မီးယိူင်းဢၢၼ်း ၶႂ်ႈၵေႃႇသၢင်ႈပၼ်ႁႃ တီႈၼႂ်းၵႄႈၵၢင်ၵူၼ်းၸၢဝ်းၶိူဝ်းရၶႅင်ႇ လႄႈ တပ်ႉသိုၵ်းမၢၼ်ႈသေ တႅမ်ႈတၢင်ႇပိုၼ်ၽႄႈၶၢဝ်ႇငၢဝ်း ၶၢဝ်ႇၽၢင် ၶၢဝ်ႇပွမ်ၸိူဝ်းၼၼ်ႉၼႆၶႃႈၼေႃႈ တေတီႉၺွပ်းဢဝ်လိူင်ႈၵႂႃႇၼႆၶႃႈဢေႃႈ။ တီႈၼႂ်းလိၵ်ႈၽိုၼ်ၶၢဝ်ႇ ၶွင်ႇသီႇသိုၵ်းမၢၼ်ႈမိူင်းရၶႅင်ႇ ဢၼ်ဝႃႈ ၼေႇသျိၼ်ႇ မျၢၼ်ႇမႃႇ ၼၼ်ႉၶႃႈၼေႃႈ လႆႈပိုၼ်ၽၢဝ်ႇဢွၵ်ႇၵႂႃႇဝႆႉ မိူဝ်ႈဝၼ်းထီႉ 5 လိူၼ်တီႇသႅမ်ႇပႃႇၼၼ်ႉ ၼင်ႇၼႆၶႃႈဢေႃႈ။ ယွၼ်ႉပိူဝ်ႈပိုၼ်ၽႄႈၶၢဝ်ႇၽၢင် ၶၢဝ်ႇပွမ် တီႈၼိူဝ်သိုဝ်ႇတူင်ႇဝူင်းၵူၼ်းၼႆသေ ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်တိုၼ်ႇသၢၼ်ႇၵူဝ်ႁႄၼႆလႄႈ ၵူၼ်းမိူင်းရၶႅင်ႇသွင်ၵေႃႉ ထုၵ်ႇတီႉၺွပ်းပိုတ်ႇလိူင်ႈလူၺ်ႈမတ်ႉတႃ 505 ၼႆၶႃႈဢေႃႈ။ ၵူၺ်းၵႃႈ ၶဝ်သွင်ၵေႃႉၼၼ်ႉ တႅမ်ႈတၢင်ႇၶၢဝ်ႇငၢဝ်းၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ၽၢႆႇသိုၵ်းမၢၼ်ႈဢမ်ႇလႆႈလၢတ်ႈပႃး လၢႆးႁူဝ်ယွႆႈယႅမ်ႈမၼ်းၼႆၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈတႄႉ မၢပ်ႇမႂ်ဝႃႈ ႁွင်ႈၵၢၼ်သိုဝ်ႇၶၢဝ်ႇၵမ်ႈၽွင်ႈ ဢၼ်ပၵ်းသဝ်းဝႆႉယူႇတီႈၼႂ်းမိူင်းရၶႅင်ႇၼႆႉ ပဵၼ်ႁွင်ႈၵၢၼ်ၶၢဝ်ႇ ဢၼ်ဢမ်ႇၶဝ်ႈတၢင်းၵၢၼ်ၼႆသေယဝ်ႉၵေႃႈ မီးလွင်ႈပိုတ်ႇလိူင်ႈ သေဢမ်ႇၵႃး လမ်းတီႉၺွပ်းပႃး ၽူႈႁၢပ်ႇၵၢၼ်ၶႃႈၼေႃႈ ၽူႈႁၢပ်ႇၵၢၼ် ဢၼ်ပဵၼ်ၽူႈႁဵတ်းၵၢၼ်သိုဝ်ႇၶၢဝ်ႇၸိူဝ်းၼႆႉၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၶၢႆႇတုၵ်ႉၶ ဢၼ်ပဵၼ်ၽူႈၶၢၼ်ပၢၵ်ႇသိုၵ်းရၶႅင်ႇ AA တႄႉၵေႃႈလၢတ်ႈဝႃႈ ယွၼ်ႉၵွပ်ႈတႅမ်ႈလွင်ႈပၼ်တၢင်းႁၼ်ထိုင် ၶွမ်းမႅၼ်ႉၶႃႈၼေႃႈ ၼႂ်းၽၢႆႇတႂ်ႈၶၢဝ်ႇ ဢၼ်ပဵၼ်ႁွင်ႈၵၢၼ်ၶၢဝ်ႇၶဝ်ႁဵတ်းဢွၵ်ႇမႃးၼၼ်ႉသေ တေၺႃးတီႉၺွပ်း ဢၼ်ဝႃႈၼၼ်ႉတႄႉၵေႃႈ သိုၵ်းမၢၼ်ႈၶဝ်တိုၼ်းၶႂ်ႈလွၵ်ႇငိူတ်ႈ ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်တိုၼ်ႇသၢၼ်ႇၵူဝ်ႁႄၵူၺ်း ဝႃႈၼႆၶႃႈဢေႃႈ။ ႁွင်ႈၵၢၼ်ၶၢဝ်ႇ ဢၼ်တႅမ်ႈတၢင်ႇပိုၼ်ၽႄႈၶၢဝ်ႇငၢဝ်း တီႈၼႂ်းမိူင်းရၶႅင်ႇၼႆႉၵေႃႈ တေမီးယူႇလၢႆဢၼ်ၼႆၶႃႈ မိူၼ်ၼင်ႇ Western News Narinjara ၼႆၶႃႈ Development Media Group DMG ၼႆၶႃႈဢေႃႈ။ လႅဝ်းၵေႃႈ မိူၼ်ၼင်ႇ Border News Agency BNA ၼႆၶႃႈ Arakan Bay News ABN ၼႆၶႃႈဢေႃႈ။ လႅဝ်းၵေႃႈ Koko Chan ၼႆၶႃႈၼေႃႈ Vlog Arakan Princess Media Voice of Westland One Nation News ၸဵမ်ၸိူဝ်းၼႆႉၶႃႈဢေႃႈ ၵေႃႈတေမီးယူႇလၢႆႁွင်ႈၵၢၼ်ၼႆၶႃႈ။ တေႃႈလဵဝ်တႄႉ ၽၢႆႇသိုၵ်းမၢၼ်ႈၶဝ်ဝႃႈ တိုၵ်ႉၵဵပ်းသဵၼ်ႈမၢႆၵူၼ်းၸိူဝ်းဢၼ်ၵႂႃႇတႅမ်ႈ ၶွမ်းမႅၼ်ႉ ပၼ်တၢင်းႁၼ်ထိုင်ၸိူဝ်းၼႆႉၶႃႈၼေႃႈ လႄႈ ဢၼ်ၵူၼ်းၸိူဝ်းဢၼ်ပိုၼ်ၽႄႈၶၢဝ်ႇငၢဝ်းၸိူဝ်းၼၼ်ႉယူႇၼႆၶႃႈ။ တိုၵ်ႉၵဵပ်းႁဵတ်းသဵၼ်ႈမၢႆသေယဝ်ႉၵေႃႈ တေလမ်းတီႉၺွပ်းၵႂႃႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ယဝ်ႉၵေႃႈ သင်ဝႃႈပဵၼ်ၵူၼ်းမိူင်းၸိူဝ်းဢၼ်ပိုၼ်ၽႄႈၶၢဝ်ႇငၢဝ်းၼၼ်ႉသမ်ႉ ယူႇဝႆႉတီႈၼွၵ်ႈမိူင်း ပေႃးၼႆၸိုင် မိူဝ်ႈၽွင်းယၢမ်းၶဝ်မႃးတိူဝ်း မႃးသိုပ်ႇဢႃႇယုဢသၢၵ်ႈၶႃႈၼေႃႈ ဝႂ်ၶႂၢင်ႉယူႇသဝ်း ဢၼ်ပဵၼ်ဝီႇသႃႇၼၼ်ႉ တေတီႉၺွပ်းသေ ပိုတ်ႇလိူင်ႈဢဝ်လဝ်းၵႂႃႇ မိူဝ်ႈၽွင်းယၢမ်းၼၼ်ႉၼႆၶႃႈဢေႃႈ။ သိုဝ်ႇၶၢဝ်ႇ RFA တႄႉၵေႃႈ ႁၢႆးငၢၼ်းဝႆႉၼင်ႇၼႆၼႆၶႃႈၼႃ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈ တီႈၼႂ်းမိူင်းရၶႅင်ႇၶႃႈၼေႃႈ။ မိူၼ်ၼင်ႇဢၼ်ႁဝ်းၶႃႈလၢတ်ႈမႃးမိူဝ်ႈၵႆႈ ႁွင်ႈၵၢၼ်သိုဝ်ႇၶၢဝ်ႇလၢႆလၢႆဢၼ်ၶႃႈၼေႃႈ။ ပေႃးဝႃႈၵူၼ်းမိူင်း ၵႂႃႇပိုၼ်ၽႄႈ ၵႂႃႇသျႄး ဝႃႈတႅမ်ႈၶွမ်းမႅၼ်ႉ ဝႃႈလၢတ်ႈၸွမ်း မဵဝ်း လၢတ်ႈၸွမ်းႁႄ ဢၼ်ၶေႃႈပၼ်တၢင်းႁၼ်ထိုင်ၸိူဝ်းၼႆႉၶႃႈၼေႃႈ။ ၵေႃႈ ၶွင်ႇသီႇသိုၵ်းမၢၼ်ႈတႄႉ လႆႈလၢတ်ႈဝႃႈ တေတီႉၺွပ်း ဝႃႈၸိူင်ႉၼင်ႇၼႆၶႃႈဢေႃႈ တီႈၼႂ်းမိူင်းရၶႅင်ႇၶႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ယူႇတီႈလႂ်တၢင်းလႂ်သေ ႁပ်ႉထွမ်ႇယူႇၼႆၶႃႈၼေႃႈ ယႃႇလိုမ်းတူင်ႉတၵ်ႉမႃးၼႆၶႃႈဢေႃႈ။ ဢေႃႈၶႃႈ ပေႃးၼႆ ႁဝ်းၶႃႈ တေၶိုၼ်းၵႂႃႇတူၺ်းၶၢဝ်ႇထႅင်ႈဢၼ်ၼိုင်ႈၼႆၶႃႈဢေႃႈ။ ၼႆႉၵေႃႈပဵၼ်တၢင်း ၸွမ်ၸိုင်ႈရတ်ႉသျႃး ယိုၼ်ႈမွပ်ႈၸုမ်ႈၶူးပၼ်ၸွမ်ၸိုင်ႈသိုၵ်းမၢၼ်ႈၼႆၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈဢွၵ်ႇၶၢဝ်ႇဝႃႈ ၸွမ်ၸိုင်ႈရတ်ႉသျႃးၼႆၶႃႈဢေႃႈ ဝလႃႇတီႇမႃႇ ပူႇတိၼ်ႇၼႆၶႃႈၼေႃႈ လႆႈယိုၼ်ႈမွပ်ႈၸုမ်ႈၶူးပၼ်ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လႄႈတင်း ၸွမ်သိုၵ်းၸူဝ်းဝိၼ်းၼႆၶႃႈဢေႃႈ။ မိူၼ်ၼၼ်ၼင်ႇၵဝ်ႇ ယွၼ်ႉၶတ်းၸႂ်ၵေႃႇသၢင်ႈလွင်ႈၽွမ်ႉႁူမ်ႈၸမ်ၸႂ် ၼႂ်းၵႄႈၵၢင်မိူင်းရတ်ႉသျႃး လႄႈ မိူင်းႁူမ်ႈတုမ်မၢၼ်ႈၼႆသေ ၽၢႆႇၸွမ်ၸိၵ်းသိုၵ်းမၢၼ်ႈၵေႃႈ ၶိုၼ်းမွပ်ႈဢၢပ်ႈၸုမ်ႈၶူး ဢၼ်ႁွင်ႉဝႃႈ တယေႇသီႇတူႇၼႆၶႃႈၼေႃႈ လႆႈမွပ်ႈဢၢပ်ႈပၼ်ၵႂႃႇတီႈၽူႈၸတ်းၵၢၼ် ၶွင်ႇသီႇၽၢႆႇႁူမ်ႇလူမ်ႈမိူင်းရတ်ႉသျႃးၼႆၶႃႈဢေႃႈ။ ယွၼ်ႉပိူဝ်ႈၶတ်းၸႂ်ႁဵတ်းသၢင်ႈ တႃႇၵၢၼ်ႁုၼ်ႈမုၼ်းၶိုၼ်ႈယႂ်ႇ ၼႂ်းၶၵ်ႉတွၼ်ႈလၢႆဢၼ် ၸွမ်းမိူင်းရတ်ႉသျႃး လႄႈ ၸွမ်ၸိၵ်းသိုၵ်းမိၼ်းဢွင်ႇလၢႆႇ လႆႈႁပ်ႉၸုမ်ႈၶူး ဢၼ်မီးၸိုဝ်ႈဝႃႈ Order of Alexander Nevsky ၼႆၶႃႈၼေႃႈ။ ၸွမ်သိုၵ်းၸူဝ်းဝိၼ်းသမ်ႉ လႆႈႁပ်ႉၸုမ်ႈၶူး Order of Friendship ၼႆၶႃႈဢေႃႈ။ မိူဝ်ႈဝၼ်းထီႉ 5 လိူၼ်တီႇသႅမ်ႇပႃႇ ယၢမ်းဝၢႆးဝၼ်းၼၼ်ႉ ၵေႃႉဢၼ်ပဵၼ် ၽူႈၸတ်းၵၢၼ်ၶွင်ႇသီႇၽၢႆႇႁူမ်ႇလူမ်ႈ မိူင်းရတ်ႉသျႃး လႆႈမႃး ယိုၼ်ႈမွပ်ႈဢၢပ်ႈပၼ်ၵႂႃႇတီႈလုမ်းႁူဝ်ပဝ်ႈၶွင်ႇသီႇသိုၵ်းမၢၼ်ႈ တီႈၼေႇပျီႇတေႃႇၼၼ်ႉၼႆၶႃႈဢေႃႈ။ ဝၢႆးသေယိုၼ်ႈမွပ်ႈသူးၼၼ်ႉယဝ်ႉ ၸွမ်ၸိၵ်းသိုၵ်းမၢၼ်ႈ လႄႈ တူဝ်တႅၼ်းမိူင်းရတ်ႉသျႃး လႆႈသိုပ်ႇဢုပ်ႇၵၼ် မိူၼ်ၼင်ႇလွင်ႈ ဢႃႇသီႇယၼ်ႇ လႄႈ ၵူႈမိူင်းမိူင်း တႃႇရတ်ႉသျႃးတေၸုၵ်းမၼ်ႈၵႂႃႇၽၢႆႇမိူင်းမၢၼ်ႈ လႄႈ တႃႇမိူင်းမၢၼ်ႈတေၸုၵ်းမၼ်ႈၵႂႃႇတီႈၼႂ်းၵၢၼ်ၶတ်းၸႂ်ၵေႃႇသၢင်ႈ လွင်ႈမၼ်ႈၼိမ်သဝ်းမိူင်းရတ်ႉသျႃး ၸဵမ်ၸိူဝ်းၼႆႉပႃးၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ယင်းလႆႈဢုပ်ႇဢူဝ်းၵၼ်ပႃး မိူၼ်ၼင်ႇ တႃႇတေတိူဝ်းႁဵတ်းသၢင်ႈ ၵၢၼ်ၵႅတ်ႇၶႄလႄႈ ၵၢၼ်ႁူမ်ႇလူမ်ႈသွင်ၸိုင်ႈမိူင်း၊ တႃႇတေၽဵဝ်ႈမူၺ်ႉ လွင်ႈၵေႃႇၵၢၼ်ႁၢႆႉ ၼႂ်းသွင်ၸိုင်ႈမိူင်း၊ ယဝ်ႉၵေႃႈ လွင်ႈၵၢၼ်ၵႃႉၶၢႆ၊ လွင်ႈသၢႆၵၢၼ်မိၼ်၊ တႃႇတေယုၵ်ႉမုၼ်း ၵၢၼ်ဢႅဝ်ႇယဵမ်ႈတွင်ႈတဵဝ်း၊ ၵၢၼ်ပၢႆးယူႇလီ၊ လွင်ႈႁႅင်းထၢတ်ႈၾႆးၾႃႉ၊ ၼမ်ႉမၼ်းမဵၼ်လႄႈ ထၢတ်ႈသၽႃႇဝ ယဝ်ႉၵေႃႈ လွင်ႈၽုၼ်ႇထၢတ်ႈလႄႈ ၵၢၼ်ငၢၼ်းႁဵတ်းဢွၵ်ႇလဵၵ်းတွင်း ၸဵမ်ၸိူဝ်းၼႆႉပႃးၼႆၶႃႈဢေႃႈ။ ၵေႃႈလႆႈဢုပ်ႇဝၢႆးသေ ယိုၼ်ႈမွပ်ႈဢၢပ်ႈၸုမ်ႈၶူး ယဝ်ႉၵေႃႈ လႆႈဢုပ်ႇၵၼ်ၵႂႃႇ လၢႆဢၼ်လၢႆလွင်ႈၼႆၶႃႈၼေႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈ ယူႇတီႈၸွမ်ၸိုင်ႈရတ်ႉသျႃးႁဝ်းၵေႃႈ လႆႈမွပ်ႈဢၢပ်ႈပၼ်ၸုမ်ႈၶူး တီႈသိုၵ်းမၢၼ်ႈၼၼ်ႉၶႃႈၼႃႇၼေႃႈ။ တေလႆႈႁၼ်ဝႃႈ ၶဝ်ၵေႃႈၶတ်းၸႂ်တိူဝ်းသၢင်ႈလွင်ႈၸမ်ၸႂ် ၼႂ်းၵႄႈၵၢင်သွင်ၸိုင်ႈမိူင်းၼၼ်ႉၶႃႈဢေႃႈ။ သမ်ႉဝႃႈတီႈၼႂ်းမိူင်းမီးပၢင်တိုၵ်းယူႇၼႆသေတႃႉၵေႃႈၼႆၶႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈတေမႃးထွမ်ႇၶၢဝ်ႇထႅင်ႈဢၼ်ၼိုင်ႈၶႃႈဢေႃႈ။ ၼႆႉတႄႉၵေႃႈပဵၼ် ၶၼ်ၶမ်းၶႃႈၼေႃႈ။ ၶၼ်ၶမ်းၶိုၼ်ႈယူႇသေတႃႉၵေႃႈ ဢမ်ႇမီးၵူၼ်းသိုဝ်ႉၼႆၶႃႈဢေႃႈ။ ၶၼ်ၶမ်းလုမ်ႈၾႃႉၶိုၼ်ႈလႄႈ ၼႂ်းဝူင်ႈလဵဝ်ၵူၺ်း ၶၼ်ၶမ်းမိူင်းမၢၼ်ႈၵေႃႈ ပုင်ႈၶိုၼ်ႈသုင်ထိုင် 22 သႅၼ်ပျႃးၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 4 လိူၼ်တီႇသႅမ်ႇပႃႇ ပီ 2023 မႃး ၶၼ်ၶမ်းလုမ်ႈၾႃႉ 1 ဢွင်ႇသႃႇၶႃႈၼေႃႈ 1 ဢွၼ်ႇၶႃႈ လုၵ်ႉတီႈ 2000 တေႃႇလႃႇသေ ၶိုၼ်ႈပဵၼ် 2086 တေႃႇလႃႇၼႆၶႃႈဢေႃႈ။ ဢိင်ၼိူဝ်ၶၼ်ၶမ်းလုမ်ႈၾႃႉပုင်ႈၶိုၼ်ႈသုင်လႄႈ တီႈၼႂ်းမိူင်းမၢၼ်ႈၵေႃႈ ၶၼ်လႅၵ်ႈငိုၼ်းတေႃႇလႃႇၶိုၼ်ႈထိုင် 3500 ပျႃးၼႆၶႃႈဢေႃႈ။ ၶၼ်ၶမ်းၵေႃႈ ဢၼ်ပဵၼ်လွၵ်းၵၢတ်ႇၶမ်း ဢၵႄႇတမီႇ ၶွင်ၸုမ်းၵႃႉၶၢႆၶမ်းဝဵင်းတႃႈၵုင်ႈၼၼ်ႉ မီးၵၢၼ်ၶၢႆ 1 ၵျၢပ်ႈလႂ် မီးယူႇ 3280,000 ပျႃးၼႆၶႃႈဢေႃႈ။ ၶၼ်သိုဝ်ႉၶၢႆၵၼ်ၼႂ်းၵၢတ်ႇတႄႉတႄႉသမ်ႉ မီးထိုင် 37 သႅၼ်ပျႃးၼႆၶႃႈ။ ၶၼ်ၶမ်းၶိုၼ်ႈလူင်းယူႇသေတႃႉၵေႃႈ ၵူၼ်းသိုဝ်ႉၶၢႆၵၼ်တႄႉ ဢမ်ႇပေႃးမီး။ တီႈႁၢၼ်ႉ တီႈလၢၼ်ႉယႂ်ႇၵေႃႈ ဢမ်ႇမီးၵူၼ်းၶဝ်ႈသိုဝ်ႉ လႆႈႁူႉၸွမ်းၼင်ႇၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ တေလႆႈဝႃႈ ၽွင်းယၢမ်းတေႃႈလဵဝ်ၶႃႈၼေႃႈ ယႃႇဝႃႈတေသိုဝ်ႉၶမ်းၶႃႈၼေႃႈ။ တွၼ်ႈတႃႇလွင်ႈၵိၼ်ယူႇ တွၼ်ႈတႃႇလွင်ႈၵိၼ်ယမ်ႉၵေႃႈ ယင်းယၢပ်ႇၽိုတ်ႇၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇ တၢင်းပွတ်းႁွင်ႇႁဝ်းၶႃႈၼႆႉ ပၢင်တိုၵ်းၵေႃႈပဵၼ်ယူႇ ၵူၼ်းပၢႆႈၽေးၵေႃႈၼမ် ဢၼ်လႆႈႁပ်ႉငိုၼ်းလူႇၶႃႈမႃး ၸိူဝ်းၼႆႉၵေႃႈ မီးတင်းၼမ်တင်းလၢႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵေႃႈၶၼ်ၶမ်းၶိုၼ်ႈသေတႃႉၵေႃႈ ၵူၼ်းသိုဝ်ႉတႄႉဢမ်ႇပေႃးမီးၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈၶၼ်ၶမ်းတီႈၼႂ်းမိူင်းလႄႈသင် ၶၼ်ၶမ်းလုမ်ႈၾႃႉလႄႈသင်ၼႆၶႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ႁပ်ႉထွမ်ႇငိၼ်း ၸွင်ႇၸႅင်ႈလႅင်းလီ ၸွင်ႇလၢတ်ႈၵႂႃႇဝႆးႁိုဝ် ဢမ်ႇႁူႉၶႃႈၼႃႇ။ ပေႃးၼၼ် ႁဝ်းၶႃႈတေမႃးထွမ်ႇငိၼ်းၶၢဝ်ႇ ၵမ်းလိုၼ်းသုတ်း တွၼ်ႈတႃႇတီႈၼႂ်းဝၼ်းမိူဝ်ႈၼႆႉယဝ်ႉၶႃႈၼေႃႈ။ တေမီးၶၢဝ်ႇ ဢၼ်ၼႆႉတႄႉ ပဵၼ်ၶၢဝ်ႇၼွၵ်ႈမိူင်းၶႃႈဢေႃႈ။ တၢင်းမိူင်းၾိလိပ်ႉပိၼ်းၼႆႉၶႃႈၼေႃႈ ဢၼ်ၽႅၼ်ႇလိၼ်ဝႆၼႆႉၶႃႈ။ မိူဝ်ႈဝၼ်းတိတ်ႉပူၼ်ႉမႃးၼႆႉ ၽႅၼ်ႇလိၼ်ဝႆတီႈမိူင်းၾိလိပ်ႉပိၼ်း တွၼ်ႈၸၢၼ်းၼႆႉၶႃႈဢေႃႈ ႁႅင်းဝႆမီးယူႇ 7.6 ရိၵ်ႉတႃႇၼႆႉၶႃႈ။ ၵူၼ်းလူႉတၢႆ သွင်ၵေႃႉ မၢတ်ႇၸဵပ်းတင်းၼမ်ၼႆႉၶႃႈဢေႃႈ။ သုၼ်ၽႅၼ်ႇလိၼ်ဝႆပဵၼ်ၼႂ်းၼမ်ႉပၢင်ႇလၢႆႇ ပသီႇၾိၵ်ႉ ဢၼ်ယၢၼ်ၵႆတၢင်းၵုၼ်မိၼ်ႇတၼ်ႇၼဝ်ႇ မွၵ်ႈ 20 လၵ်းၼႆႉၶႃႈဢေႃႈ။ သုၼ်ၽႅၼ်ႇလိၼ်ပဵၼ်တႂ်ႈၼမ်ႉပၢင်ႇလၢႆႇ ၵူၼ်းမိူင်းၸိူဝ်းယူႇႁိမ်းၾင်ႇၼမ်ႉပၢင်ႇလၢႆႇတႄႉ ၸဝ်ႈၼႃႈတီႈလူင်ပွင်ၸိုင်ႈ ၶၢႆႉဝႆႉၸဵမ်မိူဝ်ႈပႆႇထိုင်ၼၼ်ႉလႄႈ လွင်ႈမၢတ်ႇၸဵပ်းလူႉတၢႆ ဢမ်ႇထိုင်တီႈလႆႈႁၢင်ႈႁၢႆႉၼႆၶႃႈ။ ၽႅၼ်ႇလိၼ်ဝႆႁႅင်း 7.6 ရိၵ်ႉတႃႇၼႆႉ ပဵၼ်ၵႂႃႇၵမ်းၼိုင်ႈသေ ဢၼ်ဝႆၸွမ်းတၢင်းလင်ထႅင်ႈသီႇၵမ်းတႄႉ မီးႁႅင်းဝႆ 6 ရိၵ်ႉတႃႇၼႆၶႃႈဢေႃႈ။ ၸုမ်းၾၢႆႇတႅၵ်ႈၽႅၼ်ႇလိၼ်ဝႆ ဢမေႇရိၵၢၼ်ႇ ပိုၼ်ၽၢဝ်ႇဝႆႉၼင်ႇၼႆၶႃႈၼေႃႈ။ မိူၼ်ၼင်ႇတီႈဝဵင်းပိတ်ႉလိတ်ႉၼၼ်ႉ ၽႃႁိူၼ်းၵူၼ်ႇတဵင် ၵူၼ်းၸၢႆးၵေႃႉၼိုင်ႈ ဢႃႇယု 30 ပီ တၢႆထင်တီႈၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈတီႈဝဵင်းတႃႈၵၢမ်သမ်ႉ ႁိူၼ်းၵူၼ်ႇတဵင်သႂ်ႇ မႄႈမၢၼ်းၵေႃႉၼိုင်ႈ တၢႆထင်တီႈမိူၼ်ၵၼ်ၼႆၶႃႈဢေႃႈ။ ယွၼ်ႉၽႅၼ်ႇလိၼ်ဝႆသေ ႁိူၼ်းယႂ်ႇႁိူၼ်းလူင် ၵူၼ်ႇလူမ်ႉပင်းလႅဝ်တႄႉဢမ်ႇမီး ၶၢဝ်ႇ AFP တႄႉ ႁၢႆးငၢၼ်းဝႆႉၼင်ႇၼႆၼႆၶႃႈ။ ၼႆႉၵေႃႈပဵၼ်လွင်ႈၽႅၼ်ႇလိၼ်ဝႆတၢင်းမိူင်းၾိလိပ်ႉပိၼ်းၶႃႈၼေႃႈ။ မိူင်းတႆးႁဝ်းၶႃႈတႄႉ လိူဝ်သေပူၼ်ႉမႃး မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇၶႃႈယဝ်ႉၼေႃႈ ၵေႃႈလႅပ်ႈတေပႆႇဝႆထႅင်ႈၼႆၶႃႈၼေႃႈ။ တၢင်းပီႈၼွင်ႉၶဝ်ၶႃႈ ယူႇသဝ်းလူး ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ ၵေႃႈတူင်ႉတၵ်ႉမွၵ်ႇလၢတ်ႈမႃးလႆႈၼႆၶႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇၶႃႈတႄႉၵေႃႈ သုတ်းယဝ်ႉၵႂႃႇတီႈၼႆႈယဝ်ႉၼႆၶႃႈဢေႃႈ။ ပေႃးၼၼ် ႁဝ်းၶႃႈတေၵႂႃႇတူၺ်း တၢင်းႁၼ်ထိုင်ပီႈၼွင်ႉၶဝ်ၶႃႈ ဢိတ်းၼိုင်ႈၼႆၶႃႈၼေႃႈ ဝႃႈတူင်ႉတၵ်ႉၸိူင်ႉႁိုဝ်မႃးၽွင်ႈၼႆၶႃႈ။ ယူႇတၢင်းပၢင်သၢင်းသေ ပႂ်ႉႁပ်ႉထွမ်ႇယူႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈဢေႃႈ။ တၢင်းပၢင်သၢင်းၼႆႉ ငဝ်းလၢႆးပဵၼ်ၸိူင်ႉႁိုဝ်ၽွင်ႈ ဢမ်ႇႁူႉၶႃႈၼေႃႈ။ ယၢမ်းတေႃႈလဵဝ်ၶႃႈဢေႃႈ။ ယဝ်ႉၵေႃႈ ယူႇတၢင်းမိူင်းၶွၼ်သေ ပႂ်ႉထွမ်ႇယူႇၼႆၶႃႈ။ ယိၼ်းၸူမ်းမိူၼ်ၵၼ်ၶႃႈဢေႃႈ။ မႂ်ႇသုင်ထိုင်ပီႈၼွင်ႉၶဝ်ၶႃႈ ၵူႈတီႈၵူႈတၢင်းၼႆၶႃႈ။ တၢင်းၵဵင်းတုင် လၢႆးၶႃႈၼႆၶႃႈၼေႃႈ။ ယဝ်ႉၵေႃႈ သီႇပေႃႉၼႆၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းသူႈၼႆၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉၶဝ်ၶႃႈ ထႅင်ႈၵေႃႉၼိုင်ႈ တွင်ႈတၵ်ႉမႃးၶႃႈၼေႃႈ။ မွင်ၸႂ်ၸွမ်းပီႈၼွင်ႉတႆးႁဝ်းတႄႉတႄႉဝႃႈဝႃႈၶႃႈ။ ပၢႆသိူဝ်ႈလိူဝ်ယၢပ်ႇၸႂ်လွင်ႈပၢင်တိုၵ်းယဝ်ႉ။ ၵမ်းၼႆႉ ၼမ်ႉမၼ်းလူတ်ႉၵေႃႈ ၵိုင်ႉၵၢင်ႉၶိုၼ်ႈမႃး၊ မၢင်တီႈၵေႃႈ မူတ်းၵႂႃႇၵေႃႈမီး။ မိူင်းၵူၼ်းလူင်ၼႆႉ တေလီၶိုၼ်းမိူဝ်ႈလႂ်ၶႃႈၼေႃႈ ၼႆၶႃႈဢေႃႈ။ ၸႂ်ႈတႄႉၶႃႈဢေႃႈၼႃႇ ဢၼ်ၼမ်ႉမၼ်းလူတ်ႉၵႃး ၼမ်ႉမၼ်းၸၢၵ်ႈၸိူဝ်းၼႆႉ ၶိုၼ်ႈသုင်ႁႅင်းၶႃႈၼေႃႈ။ တွၼ်ႈၼင်ႇ ဢၼ်ပဵၼ်ဝဵင်းယႂ်ႇဝဵင်းလူင် မိူၼ်ၼင်ႇဝဵင်းတႃႈၵုင်ႈ တႃႈလိူဝ်ႇ မၼ်းတလေး ယၢင်ႇၵုင်ႇ ၸိူဝ်းၼႆႉၵေႃႈ တင်းၶိုၼ်ႈ လႄႈ ႁႃသိုဝ်ႉဢမ်ႇလႆႈ ပၢမ်ႇၼမ်ႉမၼ်းၸိူဝ်းၼႆႉၵေႃႈ လႆႈပိၵ်ႉဝႆႉပဵၼ်လၢႆလၢႆတီႈၶႃႈၼႃႇ။ ဢၼ်ၼၼ်ႉတႄႉၵေႃႈ ယၢပ်ႇၸႂ်ၵူၼ်းမိူင်းၼႆၶႃႈၼေႃႈ။ ပၢင်တိုၵ်းသိုၵ်းၼင်ႇၵၼ် တိုၵ်းၵၼ်တႄႉၸႂ်ႈယဝ်ႉ ၵူၺ်းၵႃႈ ဢၼ်ယၢပ်ႇၵိၼ်းၸႂ်မၼ်း သမ်ႉပဵၼ်ၵူၼ်းမိူင်းၼႆၶႃႈဢေႃႈ။ ၵူႈၵေႃႉၵေႃႈ မုင်ႈမွင်းယွၼ်းသူးယူႇ ႁႂ်ႈပၢင်တိုၵ်းၸဵဝ်းယဝ်ႉၸဵဝ်းတူဝ်ႈၼႆၶႃႈၼေႃႈ။ ၵူၺ်းၵႃႈ မိူၼ်ၼင်ႇဝႃႈ ယွၼ်ႉဢမ်ႇၸႂ်ႈၵူၼ်းၵေႃႉလဵဝ်လႄႈ ႁဝ်းၶႃႈဢမ်ႇၸၢင်ႈႁူႉဝႃႈ မၼ်းတေယဝ်ႉလႆႈမိူဝ်ႈလႂ်ၼႆၶႃႈၼေႃႈ။ ၵွပ်ႈၼၼ်လႄႈ ၵႃႈတေလႆႈတူၵ်းလွၵ်းလႂ်ယူႇလွၵ်းၼၼ်ႉၼႆၶႃႈၼႃႇ။ ႁႃလွင်ႈလီၼႂ်းလွင်ႈၸႃႉ ၵႃႈတေလႆႈဝႃႈၸိူင်ႉၼၼ်ၵူၺ်းယဝ်ႉၶႃႈယူႇၼေႃႈ။ ဢေႃႈၶႃႈ ယဝ်ႉၵေႃႈ ပီႈၼွင်ႉၶဝ်ၶႃႈ ယူႇတၢင်းၵုင်းထဵပ်ႈသေ ႁပ်ႉထွမ်ႇယူႇၼႆၶႃႈဢေႃႈ။ တၢင်းသီႇပေႃႉ ၸဵမ်ၸိူဝ်းၼႆႉၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၵူႈၵေႃႉၵူႈၵူၼ်း ဢၼ်ၶဝ်ႈမႃးႁပ်ႉထွမ်ႇငိၼ်းၼႆၶႃႈဢေႃႈ။ သင်ဝႃႈမႃးၶဝ်ႈမႃးထွမ်ႇငိၼ်းၼႆၵေႃႈ ၸွႆႈသျႄးပၼ်ၼမ်ၼမ်ၼႆၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေႁူႉတေငိၼ်းၵႂႃႇၸွမ်းၵၼ် လၢႆၵေႃႉလၢႆၵူၼ်းၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ် ၶၢဝ်းယၢမ်းႁဝ်းၶႃႈၵေႃႈ သုတ်းသဵင်ႈၵႂႃႇယဝ်ႉလႄႈ တွၼ်ႈတႃႇလၢႆးၵၢၼ်ၶၢဝ်ႇႁဝ်းၶႃႈ ဝၼ်းမိူဝ်ႈၼႆႉ တေယွၼ်းၵိုတ်းယင်ႉဝႆႉတီႈၼႆႈသေၵွၼ်ႇၶႃႈဢေႃႈ။ ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၵၼ်ထႅင်ႈ တီႈၼႂ်းဝၼ်းမိူဝ်ႈၽုၵ်ႈၼႆၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶဝ်ၶႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။